မႂ်ႇသုင် ပေႃႈမႄႈပီႈၼွင်ႉၵူၼ်းမိူင်း ဢၼ်တီႈပၼ်ႁႅင်းၸဝ်ႈထမ်ႇမလၢဝ်လႄႈသင် ပၼ်ႁႅင်းလႄႈသင် ၸိူဝ်းၼၼ်ႉၼႆႉ ယွၼ်းမႂ်ႇသုင်ၵေႃႈၶႃႈၼေႃႈ။ ဢၼ်ၶႃႈယၢမ်းၶဝ်ၸဝ်ႈ တင်းသဵင်ႈတင်းလူင်တင်းလၢႆ ၵူၼ်းဝၢၼ်ႈၵူၼ်းမိူင်းၶဝ် ၵူႈတီႈၵူႈတၢင်း ယၢမ်းလဵဝ်ၼႆႉ ႁဝ်းၶႃႈလူဝ်ႇလႆႈ ႁဝ်းၶႃႈလူဝ်ႇလႆႈမီးသမႃႇထိလီလီသေ ပၵ်းတႃတူၺ်းသွပ်ႇ လွင်ႈၵၢၼ်ႁဵတ်းၵၢၼ်သၢင်ႈ တႆးၵေႃႈတႆး တႆးၵေႃႈလၢဝ်းၵေႃႈ ၼႂ်းၵူႈတီႈတီႈ ၼႂ်းပိုၼ်ႉတီႈၶွင်မိူင်းတႆးႁဝ်းၶႃႈ ပတ်းပိုၼ်ႉၼၼ်ႉၶႃႈၼေႃႈ။ ဢၼ်ၼႆႉၵေႃႈ ၵွပ်ႈပိူဝ်ႈဝႃႈ လႆႈႁၼ်ထိုင် လွင်ႈဢၼ်သိုၵ်း ဢူၺ်းလီ ပွတ်းႁွင်ႇ လၢႆလၢႆၸုမ်း မႃးႁူမ်ႈၵၼ်သေၼႆႉ မုင်ႈႁၼ်ထိုင်ဝႃႈ RCSS ၼႆႉ ပဵၼ်ၽူႈၶဵၼ်လူင်ၶဝ်။ แม็คโคร ฉลองครบรอบ 32 ปี แจกใหญ่กำไร 3 ต่อ รวมกว่า 3 ထီႉၼိုင်ႈ ၶဝ်ဢမ်ႇဝႆႉမၢၼ်ႈပဵၼ်ၽူႈၶဵၼ်ယဝ်ႉၼေႃႈ၊ ၶဝ်ဝႆႉပဵၼ် RCSS ၼႆႉ ပဵၼ်ၸၼ်ႉၽူႈၶဵၼ်လူင်ၶဝ် ပဵၼ်ထီႉၼိုင်ႈယဝ်ႉ။ မီးပတိပၵ်ႉၶၵၼ် ယၢင်ႇတဵမ်ထူၼ်ႈယဝ်ႉၼႆ။ ပေႃးႁဝ်းမႃးတူၺ်းလွင်ႈၸိူဝ်းၼႆႉၼႆ RCSS ႁဝ်းလူး ႁဝ်းသမ်ႉမုင်ႈႁၼ်ထိုင်ၸိူင်ႉႁိုဝ်ယူႇလႃႇၼႆ။ ႁဝ်းသမ်ႉလႆႈဝႃႈ ႁဝ်းလူဝ်ႇပၵ်းၶႄတူဝ်ႁဝ်း ႁဝ်းတၢင်းၽိတ်းၼႆႉ ယႃႇပေႁႂ်ႈၵွင်ႈတီႈႁဝ်းၼႆ မၼ်းဢမ်ႇလႆႈၸိူင်ႉၼၼ်ဢေႃႈၶႃႈၼေႃႈ။ လွင်ႈၸိူဝ်းၼႆႉ ၼႂ်းပိူင်ယူႇပိူင်ၵိၼ် ၸွမ်းတပ်ႉသိုၵ်းၼေႃႈ ၵၢၼ်ဢၼ်မႆႈၸႂ်ၵေႃႈ လႆႈမႆႈၸႂ်ယူႇၼေႃႈ။ မိူဝ်ႈလဵဝ်ၼႆႉ ပေႃးႁဝ်းၶႃႈမႃးတူၺ်းလွင်ႈၵၢၼ်ၶွမ်ႇပိဝ်ႇတႃႇသေ လႄႈတင်း ၵူၼ်းဢၼ်တီႈၶဝ်ပွႆႇဝိၼ်ၼိူဝ်ၵၢင်ႁၢဝ်သေ ၵႂႃႇငႅပ်ႉဢဝ်လွင်ႈ ပိူၼ်ႈဝႃႈ ၵႂႃႇငႅပ်ႉသၼ်ယၢၼ်း ဢၼ်တီႈၶဝ်ယူႇၼၼ်ႉၼႃႇၼေႃႈ။ ၶဝ်ႁၼ် ပေႃးၶဝ်ႁၼ်ၵေႃႈ ၶဝ်ပွႆႇၵႂႃႇၵေႃႈ မၼ်းတိုၼ်းၽိတ်းယဝ်ႉလေႃႈၼၼ်ႉ။ ၵူၺ်းၵႃႈ ဢၼ်ၼႆႉမၼ်းၵေႃႈမီးၵၼ်ယူႇ လွင်ႈၸိူဝ်းၼႆႉၼႆႉ ပေႃးႁဝ်းမႃးတူၺ်းလွင်ႈၸိူဝ်းၼႆႉ မၼ်းတေပဵၼ် ၸၼ်ႉလူင်ပွင်ၸိုင်ႈယဝ်ႉၼႃႇ ၸၼ်ႉဢသူဝ်းယႃႉယဝ်ႉ။ တၢင်းလင်မၼ်းၼႆႉ မၼ်းဢမ်ႇၸႂ်ႈဝႃႈ မီးၸၢဝ်းၶိူဝ်းႁဝ်းမဵဝ်းလဵဝ်ၵူၺ်းၼႆ မီးတင်းလၢႆ လႅပ်ႈတေပဵၼ်လူင်ပွင်ၸိုင်ႈဝႆႉယူႇ ဢၼ်တီႈပၼ်ႁႅင်းၼႆႉ လူင်ပွင်ၸိုင်ႈဢၼ်လႂ်တႄႉ ႁဝ်းတေပႆႇလၢမ်းလႆႈ။ ၵူၺ်းၵႃႈ သူၸဝ်ႈၵူၼ်းမိူင်းၵေႃႈ တေပႆႇထတ်းလႆႈယူႇၼႆၶႃႈၼေႃႈ။ လွင်ႈၸိူဝ်းၼႆႉၼႆႉ ႁဝ်းၶႃႈတေလႆႈႁဵတ်းၸိူင်ႉႁိုဝ်ၼႆ တပ်ႉသိုၵ်းႁဝ်းၶႃႈၼႆႉ ပေႃးဝႃႈႁဝ်းၶႃႈတေလၢတ်ႈၵႂႃႇၼႆ သမ်ႉတေဝႃႈ ၶီႈသွၼ်ၵူၼ်း ပေႃးႁဝ်းၶႃႈတေပႂ်ႉဢဝ်တၢင်းၽိတ်းပိူၼ်ႈၵူၺ်းၼႆ ဢၼ်ႁဝ်းၶႃႈတေတၢႆဢႃႈ ႁဝ်းၶႃႈတေတၢႆၼႆႉ ႁႅင်းႁဝ်းၶႃႈတေဢူၼ်ႈလူင်းတီႈၵူၼ်းႁဝ်းၶႃႈသုမ်းမိူဝ်းၼေႃႈ ႁၵ်ႉၼႂ်းသိုၵ်းႁၢၼ်ႁဝ်းယူႇၶႃႈၼေႃႈ။ ယွၼ်ႉပိူဝ်ႈၼၼ်လႄႈ ဢမ်ႇၶႂ်ႈႁႂ်ႈယူႇပႂ်ႉထႃႈယဝ်ႉၼႆ ယႃႇပေႁဵတ်းငူးလိူမ်ထႃႈၶွၼ်ႉယဝ်ႉ။ ပေႃးပႂ်ႉၵႂၢမ်းသင်ႇၼႆ ဢၼ်ၵႂၢမ်းသင်ႇၼႆႉ ၽိူဝ်ႇၵႂၢမ်းသင်ႇထိုင်ႁဝ်းၼႆ ႁဝ်းပေႃးတၢႆၵႂႃႇၵႃႈႁိုဝ်ယဝ်ႉ ႁဝ်းလူဝ်ႇလႆႈဝူၼ်ႉဢၼ်ၼႆႉ ၵွပ်ႈပိူဝ်ႈမၼ်းပႃးမၢၵ်ႇမဝ်းၶႃႈၼေႃႈ။ မၢၵ်ႇမဝ်းၼႆႉ ဢဝ်လၵ်းထၢၼ် ဢဝ်သႃႇတၵမၼ်းဝႆႉလီလီၶႃႈ ဢဝ်သႃႇတၵမၼ်းဝႆႉလီလီၶႃႈၼေႃႈ။ ပေႃးမၼ်းတိုဝ်ႉတႄႉၸႂ်ႈတႄႉၼႆ ၵူၼ်းမိူင်းဢၼ်တေလႆႈၺႃး ၸၢၵ်ႇမၢၵ်ႇမဝ်းၼၼ်ႉ မၢၵ်ႇမဵၼ်ၼၼ်ႉၼႆၵေႃႈ ႁႂ်ႈဢဝ်သႃႇတၵမၼ်းဝႆႉဝႃႈ ၵူၼ်းၵေႃႉလႂ် မၼ်းလႆႈတိူဝ်ႉၺႃး ယိၼ်းသၢၵ်ႇမၢၵ်ႇမဵၼ်ၼၼ်ႉလႄႈ မၼ်းပဵၼ်ဢီႈသင်ၵႂႃႇၼႆ သူၸဝ်ႈတေလႆႈထၢႆႇဝီႇတီႇဢူဝ်ႇမၼ်းဝႆႉ ဢမ်ႇၼၼ်ၵေႃႈ ထၢႆႇၶႅပ်းႁၢင်ႈမၼ်းဝႆႉ ႁႂ်ႈမၼ်းပဵၼ်သႃႇတၵမၼ်း။ ပေႃးဢမ်ႇၼၼ် ၶဝ်တေထဵင်ပိူၼ်ႈႁၢႆႉၼႃႇၼေႃႈ။ ယဝ်ႉၵေႃႈ တပ်ႉသိုၵ်းႁဝ်းၺႃးၼႆၵေႃႈ ႁဝ်းၶႃႈလူဝ်ႇဢဝ်လွင်ႈလၵ်းထၢၼ် လွင်ႈတပ်ႉသိုၵ်းၼႆႉတႄႉ လွင်ႈၼမ်ႉၼၵ်းမၼ်း ႁိုင်ပဵင်းၵူၼ်းမိူင်းတႄႉ တေဢမ်ႇပဵင်း ၵွပ်ႈပိူဝ်ႈဝႃႈ မၼ်းႁၼ်ၵၼ်ၽိတ်းၼင်ႇၵၼ်လႄႈ ၽႂ်လၢတ်ႈၵေႃႈ မၼ်းၸႂ်ႈ ၽႂ်ၵေႃႈဝႃႈၽႂ်ၽိတ်း။ ပေႃးႁဝ်းတေမႃးတူၺ်းလွင်ႈၸိူဝ်းၼႆႉၼႆၵေႃႈ လွင်ႈဢၼ်တီႈၶဝ်ႁဵတ်းယူႇၼႆႉၼႆႉ မၼ်းၽိတ်းပိူင်ၼႃႇ မၼ်းၽိတ်းပိူင်ၼႂ်းၵူတ်ႇမၢႆၵမ်ႇၽႃႇ။ ဝႃႈလႃႈၵေႃႈ ၶဝ်တေဢမ်ႇဢဝ်ၵမ်ႇၽႃႇပဵၼ်ယႂ်ႇယဝ်ႉႁႃႉ ၶဝ်ဢမ်ႇဢဝ်ၵူၼ်းမိူင်းပဵၼ်ယႂ်ႇႁႃႉၼႆ ၵမ်ႇၽႃႇၼႆႉ ႁဝ်းဝႃႈ ၵမ်ႇၽႃႇၼႆႉ တွင်းမၢၼ်ႈၶဝ်ၼႆႉ သိုၵ်းမၢၼ်ႈၶဝ်ႁဵတ်းႁူဝ် တင်းၵႃႈၼႆႉ ၵမ်ႇၽႃႇယင်းဢမ်ႇဢဝ်ဝႃႈပႅတ်ႈၶဝ်လႆႈ။ ပေႃးႁဝ်းၼင်ႇၵၼ်ႁဵတ်းၼင်ႇၵၼ် မေႃၵႃႈၼႆႉၼႆ ပေႃးဢမ်ႇထွမ်ႇၵႂၢမ်းၵူၼ်းမိူင်းၼႆၵေႃႈ ပွင်ႇဝႃႈ မိူင်းၼၼ်ႉ ဢမ်ႇမီးၶိူဝ်း ဢမ်ႇမီးပေႇ ဢမ်ႇမီးလွင်ႈႁူမ်ႇလူမ်ႈ ထိင်းသိမ်းပၼ်ၵူၼ်းဝၢၼ်ႈၵူၼ်းမိူင်းယဝ်ႉၼႃႇ။ ပေႃးပဵၼ်ၼၼ် ၵူၼ်းမိူင်းတေႁဵတ်းၸိူင်ႉႁိုဝ် တေယူႇၸိူင်ႉႁိုဝ် တေၵိၼ်ၸိူင်ႉႁိုဝ်။ ႁဝ်းၵေႃႈယၢမ်ႈလၢတ်ႈယူႇဝႃႈ ဢမ်ႇလူဝ်ႇယူႇတီႈၵဝ်ႇတီႈလဵဝ်ယဝ်ႉ။ ၵူၼ်းဝၢၼ်ႈၵူၼ်းမိူင်းၵေႃႈ ပေႃးယိၼ်းၶၢဝ်ႇ ၶဝ်ၵေႃႈလူဝ်ႇပၢႆႈၼၼ်ႉၵူၺ်း။ ၵမ်ႈၽွင်ႈထၢမ်ဝႃႈ ပိူၼ်ႈလီယူႇလူး ပိူၼ်ႈဢမ်ႇႁဵတ်းဢီႈသင်လူးဢႃႈ။ ယွမ်းႁပ်ႉလႆႈၸိူင်ႉႁိုဝ်ဝႃႈ ပိူၼ်ႈႁဵတ်းဢီႈသင်။ ဢၼ်တီႈတၢႆၵူႈမိူဝ်ႈၵူႈဝၼ်း ဢၼ်ၵူတ်ႇထတ်းၸႅတ်ႈၵၼ်ၵူႈမိူဝ်ႈၵူႈဝၼ်း ႁႅမ်ၵၼ်ၵူႈမိူဝ်ႈၵူႈဝၼ်းၼႆႉ ဝႃႈလႃႈၵေႃႈ ၶဝ်ႁႅမ်ပႅတ်ႈ RCSS ႁႃႉ ဢမ်ႇၼၼ်ၵေႃႈ ၶဝ်ႁႅမ်ပႅတ်ႈၵူၼ်းမိူင်းႁႃႉၼႆ ဢၼ်ၼႆႉ ၶဝ်ဢမ်ႇၶဝ်ႈထတ်းလွင်ႈၸိူဝ်းၼႆႉ။ ႁဝ်းၵေႃႈႁူႉၶဝ်ဢႃႈၼႃႇ ႁဝ်းၵေႃႈႁူႉၶဝ်ဝႃႈ ၶဝ်ႁဵတ်းဢီႈသင်ယူႇ ႁဝ်းၵေႃႈတူၺ်းယူႇ လွင်ႈၶဝ်။ ပေႃးလၢတ်ႈဝႃႈ ႁဝ်းၵူၼ်းမိူင်းထႆးၼႆဝႃႈ ၶႃႈတေယွၼ်းလၢတ်ႈဝႆႉဝႃႈ ၵူၼ်းမိူင်းထႆး ပေႃးသူ ႁုပ်ႈလၢတ်ႈဝႃႈ ပဵၼ်ၵူၼ်းမိူင်းထႆးတင်းသဵင်ႈ ပေႃးၼႆၼႆႉ လူဝ်ႇႁၢမ်းႁူဝ်ၵၼ်ၼႆႉ သူလႄႈတင်းႁဝ်း။ မၼ်းပဵၼ်ၸိူင်ႉၼႆ ဢၼ်တီႈမႃးယူႇၼႂ်းမိူင်းထႆးၼႆႉ ဢမ်ႇၸႂ်ႈဝႃႈ ၸွႆႈသိူဝ်းမႃး ဢမ်ႇၸႂ်ႈ။ ႁဝ်းၵေႃႈ တုၵ်ႉၶယၢပ်ႇၽႅၼ်ႇၶၢၼ်ၸႂ် ႁႆႈႁေဝႃးၼႃးႁေ လွၵ်းႁဝ်း ဢမ်ႇၸႂ်ႈမီးယူႇမိူင်းထႆးၼႆႉ ဝၢၼ်ႈႁဝ်းမိူင်းႁဝ်း မီးတူင်ႈမီးၼႃးၽႃတၢင်ႉ ႁဝ်းဢမ်ႇမိူဝ်းႁဵတ်းၵိၼ်ၼႆႉ ယွၼ်ႉပိူဝ်ႈသင်။ ယွၼ်ႉပိူဝ်ႈတႆးတေႃႇတႆး မႅၼ်ႈၵၼ်၊ ယွၼ်ႉပိူဝ်ႈၶုၼ်တေႃႇၶုၼ် မႅၼ်ႈၵၼ်၊ ႁဝ်းပဵၼ်ၶႃႈယူႇတၢင်းလင်ၶဝ် ဢဝ်ၽႂ်ပၼ်ႁႅင်းၵေႃႈ ၵႃႈလႆႈပၼ် ဢဝ်ပၢၵ်ႇၵွင်ႈမႃးၸီႉဢဝ်ၼႆ မၼ်းၸႂ်ႉဢႃႇၼႃႇပၢၵ်ႇၵွင်ႈသေ မႃးႁဵတ်းႁႂ်ႈႁဝ်းၵူၼ်းမိူင်းတႆးၼႆႉ လႆႈပၢႆႈဢွၵ်ႇဝၢၼ်ႈယၢၼ်မိူင်းမႃးၼႆႉ ဢၢၼ်ႇႁူဝ် 30-40 ပီမၼ်းမႃးယဝ်ႉ။ တႆးဢၼ်မႅၼ်ႈၵၼ်ၼႆႉ မၼ်းၸႂ်ႈဝႃႈ ဢၢၼ်ႇ 30-40 ပီဝႆႉ၊ မၼ်းပဵၼ် 50-60 ပီမႃး တင်ႈတႄႇၵေႃႇတင်ႈတပ်ႉသိုၵ်းမႃးၼႆႉယဝ်ႉ။ ဢေႃႈၶႃႈ။ လွင်ႈၸိူဝ်းၼႆႉၼႆႉ ႁဝ်းလူဝ်ႇလႆႈပွင်ႇၸႂ်ၼႃႇ၊ လွင်ႈပိူင်ယူႇပိူင်ၵိၼ် ၵူၼ်းဝၢၼ်ႈၵူၼ်းမိူင်းႁဝ်း ၼႆႉၵေႃႈ လူဝ်ႇလႆႈမေႃပၢႆႈ ဢဝ်တူဝ်လွတ်ႈဝႆႉ ႁင်းၽႂ်ႁင်းမၼ်းၼေႃႈ။ ဢေႃႈၶႃႈ။ လွင်ႈၸိူဝ်းၼႆႉ လူဝ်ႇလႆႈဢဝ်တူဝ်လွတ်ႈ ႁင်းၽႂ်ႁင်းမၼ်း။ လွင်ႈၵူၼ်းဝၢၼ်ႈၵူၼ်းမိူင်း တေယူႇၸိူင်ႉႁိုဝ် ၵိၼ်ၸိူင်ႉႁိုဝ်ၼႆ လွင်ႈၵၢၼ်တုၵ်ႉၵၢၼ်ယၢပ်ႇၼႆႉ ပေႃးႁဝ်းမႃးတူၺ်း မၢင်တီႈၼႆႉ တိုၵ်ႉၵႂႃႇပၼ်ႁႅင်းၶဝ်ယူႇၼႃႇ၊ တင်းၵႂႃႇႁွင်ႉၸၢတ်ႈႁွင်ႉသႅင် သီႁွၼ်းၼႆႉ ႁွင်ႉၵႂၢမ်းပၢၵ်ႇၶဝ်ယူႇ။ ၵူၼ်းလၢႆၸၢဝ်းၶိူဝ်း ဢၼ်တေမႃးတဵၵ်းတဵင်ႁဝ်း ဝၼ်းမိူဝ်ႈၼႆႉ တေထတ်းၵႂႃႇထႅင်ႈလွင်ႈၼိုင်ႈ ၼႂ်းတပ်ႉပွင်းသူႉလူင် ၼႂ်းမိူင်းတႆးပွတ်းႁွင်ႇၼႆႉ ၵွပ်ႈပိူဝ်ႈသင်လႄႈၼႆ ၶဝ်ၶႂ်ႈလႆႈဝၢၼ်ႈ ၶႂ်ႈလႆႈမိူင်း ၶဝ်ၶႂ်ႈလႆႈၽႅၼ်ႇလိၼ် တီႈဢုပ်ႉပိူင်ႇပွင်ငမ်း၊ ပွင်ႇဝႃႈ မိူင်းတႆးၼႆႉ မၼ်းမီးၸဝ်ႈၶွင်ယဝ်ႉဢႃႈ၊ မၼ်းဝႃႈၸိူင်ႉၼႆဢႃႈ။ ႁဝ်းလူဝ်ႇၸႅၵ်ႇၵၼ်ၵူၺ်းဢဝ်ၼႆ ၶဝ်ဝႃႈၸိူင်ႉၼႆ။ ပေႃးၶဝ်လႆႈတီႈလွႆႁူၼ်းၼႆ ပေႃးၶဝ်ႁမ်ႉ သိုပ်ႇၶိုၼ်ႈမႃးတၢင်းလွႆတႆးလႅင်းၼႆၵေႃႈ ႁဝ်းၵေႃႈယၢမ်ႈထတ်းမႃးပွင်ႇယဝ်ႉဝႃႈ လွႆတႆးလႅင်းၼႆႉ တင်းဝႃႉၶဝ်ၼႆႉ ၶဝ်တိုၼ်းမီးပတိပၵ်ႉၶၵၼ်မႃးႁိုင်ယဝ်ႉ။ ထိုင်ဝႃႈ သူပ်းၶဝ်လၢတ်ႈၵၼ်လီလီယူႇၵေႃႈ ၼမ်ႉၸႂ်ၼႆႉ တိုၼ်းဢမ်ႇပူတ်းဝၢင်းၽႅတ်ႈၵၼ်ၼႆ ၶဝ်တိုၼ်းတေမႃးဢဝ်ၶိုၼ်းၼႆ။ ပေႃးၶဝ်ဝႃႈ တေႁႂ်ႈၶူဝ်းလၢႆးထွႆ ၶူဝ်းလၢႆးၵေႃႈ သမ်ႉထွႆပၼ် ထွႆပၼ် ထွႆပၼ် တီႈတီႈၶဝ်မီးတၢင်ႇၸိူဝ်ႉတၢင်ႇမဵဝ်းသေ ဝၢင်းၽႅၼ်ႁၢင်ႈႁႅၼ်းပၼ်ၶဝ် ပေႃးၼႆၵေႃႈ ၶဝ်လူဝ်ႇမႃးယူႇလွႆတႆးလႅင်းသဵင်ႈသဵင်ႈၵူၺ်း။ ပေႃးမႃးယူႇလွႆတႆးလႅင်းသဵင်ႈသဵင်ႈဢႃႈ မိူင်းတႆးပွတ်းႁွင်ႇ ပွတ်းၸၢၼ်းၼႆႉ ပဵၼ်ၶဝ်မူတ်းယဝ်ႉ။ ႁဝ်းၼႆႉ ပွင်ႇဝႃႈ ၶဝ်ၺွပ်းဢဝ် တီႈပေႃးၵေႃႈလႆႈဢႃႈ။ မၼ်းၶႂ်ႈဝႃႈၼႆဢႃႈ လွင်ႈထၢင်ႇ ၵၢၼ်ထၢင်ႇလဵၵ်ႉတႆးၼႃႇ။ ဢေႃႈၶႃႈ။ ယွၼ်ႉပိူဝ်ႈၼၼ်လႄႈ ႁဝ်းၵေႃႈဢမ်ႇၸႂ်ႈဝႃႈပဵၼ်ၸိူဝ်း ႁဵတ်းလႄႈ ႁဝ်းလၢတ်ႈ ၼႂ်းၵၢၼ်တီႈႁဝ်းၶႃႈတူၺ်းၵၼ်ၼႆႉ မၼ်းပွင်ႇဝႃႈ ၶဝ်ၶႂ်ႈဢဝ်တီႈလိၼ်ၸႅၵ်ႇပၼ်ၵၼ်ၼႃႇ ၶဝ်ႁိမ်ၵၼ်ၼႃႇ။ ၵွပ်ႈပိူဝ်ႈ RCSS ၼႆႉ RC ၼႂ်းၵၢၼ်မိူင်းဢႃႈ မၼ်းပဵၼ်ၵွင်ႇသီႇမိူင်းၸိုင်ႈတႆးဢႃႈ မၼ်းပဵၼ်တီႇမူဝ်ႇၶရေႇသီႇၸိူဝ်ႉၸၢတ်ႈဢႃႈ မၼ်းဢမ်ႇၸႂ်ႈဝႃႈ တီႇမူဝ်ႇၶရေႇသီႇၵူၼ်းမိူင်းဝႆႉၼႃႇ။ ဢေႃႈၶႃႈ။ ယွၼ်ႉပိူဝ်ႈၼၼ် ၶဝ်ႁၼ်ၵၼ်ၼႃႇ ၼႂ်းပေႃႇလသီႇၶဝ်ၼႆႉ မၼ်းပဵၼ်ၸိူင်ႉၼႆ ဢၼ်ၼိုင်ႈယၢဝ်းၵႂၢင်ႈၵႆ ဢၼ်ၼိုင်ႈသမ်ႉပွတ်းဢိတ်းၵႅပ်ႈ မၼ်းပဵၼ်ၸိူင်ႉၼႆလႄႈ ၶဝ်ၸင်ႇၵွႆႈမႅၼ်ႈၵၼ် ႁႂ်ႈတိုၵ်းၵၼ်မႃးၼေႃႈ။ သင်ဝႃႈၶဝ်မႃးႁုပ်ႈဢဝ်လွႆတႆးလႅင်းလႆႈ ပေႃးၼႆထႅင်ႈၵေႃႈ တႆးႁဝ်းၶႃႈၼႆႉ မၼ်းလူဝ်ႇလႆႈ တေယဵၼ်းပဵၼ်ၸၢဝ်းၶိူဝ်းဢွၼ်ႇၵႂႃႇႁေ ယဝ်ႉၵေႃႈ သေဢမ်ႇၵႃး သမ်ႉတေ ၸၢတ်ႈမိူင်းထႆးၵေႃႈ တေယဵၼ်းပဵၼ်ထႆးၵႂႃႇ ႁႂ်ႈပိူၼ်ႈႁပ်ႉပဵၼ်ၵူၼ်းပိူၼ်ႈၵေႃႈ ၵႃႈလႆႈမူၼ်ႉႁူဝ်မူၼ်ႉၸႂ် ႁႂ်ႈယူႇၸွမ်းပိူၼ်ႈၵႂႃႇယူႇၸိူင်ႉၼႆ တေႃႇပေႃးတၢႆဢႃႈ။ ဢၼ်တီႈတေပဵၼ်မႃးၵေႃႈ လုၵ်ႈႁဝ်းလၢၼ်ႁဝ်း တေပဵၼ်ၶိူဝ်းပိူၼ်ႈၵႂႃႇႁႂ်ႈ ဢၼ်ယူႇၸမ်မၢၼ်ႈၵေႃႈ ယဵၼ်းပဵၼ်မၢၼ်ႈၵႂႃႇ၊ ယူႇၸမ်ဝႃႉၵေႃႈ ယဵၼ်းပဵၼ်ဝႃႉၵႂႃႇ၊ ယူႇၸမ်ၶႄႇၵေႃႈ ယဵၼ်းပဵၼ်ၶႄႇၵႂႃႇ။ ၼႆၸိူင်ႉၼႆၵေႃႈ မၼ်းၵေႃႈတေႁႃလၢႆၵႂႃႇၸိူင်ႉၼႆ။ ၵွပ်ႈပိူဝ်ႈၽႅၼ်ႇလိၼ်ၸိုင်ႈတႆးၼႆႉ မၼ်းမီးပိုၼ်းဝႆႉသေတႃႉၵေႃႈ ၵွပ်ႈပိူဝ်ႈႁဝ်းဢမ်ႇမႅၼ်ႈၵၼ်ၸိူင်ႉၼႆၼၼ်ႉၼႃႇ ၸင်ႇလႆႈဝႃႈ တေၵိုတ်းဝႆႉၸိုဝ်ႈမၼ်းဝႆႉၼႆ။ ဢၼ်ၼႆႉတႄႉ ပဵၼ်လၢႆးထတ်းၶဝ်ၶႃႈ ႁဝ်းၵေႃႈဝႃႈလႆႈၼေႃႈ။ ဢၼ်တီႈၶေႃႈမုၼ်းတီႈၶႃႈလႆႈႁပ်ႉႁူႉႁပ်ႉႁၼ် ႁပ်ႉယိၼ်းယူႇတင်းမူတ်းၼႆႉၵေႃႈ မၼ်းဢွၵ်ႇမႃးလၢႆးၼႆႉၵေႃႈ ၵူၼ်းမိူင်းၵေႃႈ တူၺ်းထိုင်ၸိူင်ႉၼႆယူႇ ႁၼ်ထိုင်ၸိူင်ႉၼႆယူႇ။ ၵူၺ်းၵႃႈ ႁဝ်းဢမ်ႇႁဵတ်းဢီႈသင်လႆႈဢႃႈ။ ႁဝ်းဢမ်ႇႁဵတ်းဢီႈသင်လႆႈပၼ်ၶဝ်။ ၶဝ်ၵေႃႈသမ်ႉဢမ်ႇၸွမ်းပၼ်လွင်ႈၵႂၢမ်းတိုၵ်းသူၼ်းပၼ် ပေႃႈမႄႈၵူၼ်းမိူင်း။ ပေႃႈမႄႈၵူၼ်းမိူင်းဝႃႈ လူဝ်ႇလႆႈၽွမ်ႉၵၼ်ၼေႃႈ လူဝ်ႇလႆႈၽွမ်ႉၵၼ်ၼေႃႈ ပိူၼ်ႈဢွၼ်ၵၼ်လုၵ်ႉလၢတ်ႈတင်းဝၢၼ်ႈတင်းမိူင်း တူဝ်ၼႂ်းမိူင်းတႆးပတ်းပိုၼ်ႉလႄႈ ၵူၼ်းဢွၵ်ႇဝၢၼ်ႈယၢၼ်မိူင်းၵႂႃႇၸိူင်ႉၼႆၵေႃႈ ပိူၼ်ႈၵေႃႈတုၵ်းယွၼ်းတဵမ်တဵမ်ထူၼ်ႈထူၼ်ႈ။ ၶဝ်ယင်းဢဝ်ၶဝ်ၵူၼ်းၶဝ် ၵမ်းၼႆႉ ၵူၼ်းသီႇႁႃႈၵေႃႉၼႂ်းမိူင်းထႆး ၸၢႆးၸွမ် ၸၢႆးသႅၼ်ပၢႆးဝႃႈ ဢုတ်ႉတမဝႃႈ ဢဝ်မႃး ယႃႉတႆးဝႃႈ ၶီႈမေးၶဝ်ၵေႃႈ ဢဝ်ၵႃႈလႂ်လၢတ်ႈၼႆႉ ၵူၼ်းသၢမ်သီႇၵေႃႉ မႃးယႃႉၶဝ်တႅၵ်ႇၵၼ်သမ်ႉလႆႈ ၵူၼ်းပဵၼ်ဢၼ်မုၼ်ဢၼ်သႅၼ် မၼ်းၸႂ်ႉၶဝ်ႁူမ်ႈၵၼ်သမ်ႉလႆႈၼႆ ပွင်ႇဝႃႈႁိုဝ်လႃႇ။ ၶဝ်လူဝ်ႇလႆႈဝူၼ်ႉၸိူင်ႉၼႆၼႃႇ။ ၵူၼ်းၸိူင်ႉၼႆၼႆႉ မၼ်းပဵၼ်ၵူၼ်းဢွၵ်းယဵင်ႇဢႃႈ ၸိူင်ႉၼႆၼႃႇ။ ၵၢၼ်တႅၵ်ႇၵၼ်ၼႆႉ ႁဝ်းဢမ်ႇတူၺ်းပိုၼ်းလင်ႁဝ်း။ ၼႂ်းပိတ်ႉၸုပၢၼ်ႇ ႁဝ်းပဵၼ်ဢီႈသင်ယူႇ ပိုၼ်းလင်ႁဝ်း မၼ်းႁဵတ်းဢီႈသင်မႃး တၢင်းၼႃႈတေပဵၼ်ဢီႈသင်ၼႆ ၼႂ်းသၢမ်ၶၢဝ်းၼႆႉ ႁဵတ်းသင်ၶဝ်ဢမ်ႇမေႃဝူၼ်ႉလႃႇ။ ဢၼ်တီႈႁဝ်းႁၼ်ထိုင်ဝႃႈ ၼိုင်ႈ မိူဝ်ႈဢတိတ်ႈဝၼ်းလင် ႁဝ်းဢမ်ႇမႅၼ်ႈၵၼ်မႃးၼႆႉ ယွၼ်ႉပိူဝ်ႈသင်ၼႆ ယွၼ်ႉၽူႈဢၼ်ႁူဝ် ၸိူဝ်းမီးၸၼ်ႉလိၵ်ႈပိင်ႇၺႃႇ ဢႃႇၵႃႇၼိူဝ်ၵၼ်လႄႈ လႆႈပဵၼ်တႅၵ်ႇၽႄၵၼ်မႃး။ ၵဝ်ႁပ်ႉဢဝ်ပေႃႇလသီႇဝႃႇတၼႆႉ မႂ်းႁပ်ႉဢဝ်ပေႃႇလသီႇဝႃႇတၼႆႉ ၵဝ်ဢမ်ႇၵျိူၵ်ႈမႂ်း မႂ်းဢမ်ႇၵျိူၵ်ႈၵဝ် လႆႈတႅၵ်ႇၵၼ်ၵႂႃႇ။ ၵွပ်ႈပိူဝ်ႈတႅၵ်ႇၽႄၸၼ်ႉထၢၼ်ႈၵၼ်သေလႄႈ လႆႈတႅၵ်ႇၵၼ်ၵႂႃႇ။ ၵွပ်ႈပိူဝ်ႈတႅၵ်ႇၽႄၶိူဝ်းၵူၼ်းၵၼ်သေလႄႈ တႅၵ်ႇငၢၵ်ႈၵၼ်ၵႂႃႇ။ ဢၼ်ၼႆႉပဵၼ်ပိုၼ်းလင်ႁဝ်းဢႃႈ။ ဢၼ်တႃႇတေဝူၼ်ႉမႄးသေ ႁဝ်းတေႁဵတ်းၸိူင်ႉႁိုဝ် ႁႂ်ႈမၼ်းပေႃးတေလီၶိုၼ်ႈမႃးၼၼ်ႉ တႆးႁဝ်းၼႆႉ ႁဝ်းတေႁဵတ်းၸိူင်ႉႁိုဝ် ဢမ်ႇမေႃဝူၼ်ႉ။ ဝူၼ်ႉဝႃႈ ဢၼ်တီႈၼႂ်းပေႃႇလသီႇမၼ်းႁဵတ်းလႆႈ တင်းဢၼ်ၵဝ်ႁဵတ်းၼႆႉ မၼ်းမိူၼ်ၵၼ် ၼင်ႇႁိုဝ်ၵဝ်ပေႃးတေၽဵဝ်ႈမၼ်းၼႆ ၵဝ်တေႁဵတ်းၸိူင်ႉႁိုဝ်ၼႆၼႆႉ ဢဝ်ၶဝ်ႈၼႂ်းဢူၵ်းဢူဝ်ၵူၼ်းၸၼ်ႉယႂ်ႇၵမ်ႈၼမ်ၼႃႇ။ လွင်ႈၸိူဝ်းၼႆႉၼႃႇ။ ယွၼ်ႉပိူဝ်ႈၼၼ်လႄႈ ၼႂ်းပိတ်ႉၸုပၢၼ်ႇ မၼ်းသမ်ႉပဵၼ်ၸိူင်ႉၼႆၼႆႉ မိူဝ်းၼႃႈမႃးၼႆႉ ဢၼ်ထတ်းဢဝ်ၼႆႉ ထတ်းမိူဝ်းၼႃႈ ပေႃးႁဝ်းတေပွႆႇပၼ်ၶဝ်တိုၵ်းႁဝ်း ယိုဝ်းႁဝ်းၽၢႆႇလဵဝ် ႁဝ်းသမ်ႉပႂ်ႉၶၢမ်ႇႁူဝ်ၼၼ်ႉ မၼ်းၸႂ်ႈဝႃႈ တေၸႂ်ႉၵွင်ႈဢွၼ်ႇၵူၺ်းယဝ်ႉၼႆ ဢုတမၵေႃႈလၢတ်ႈယူႇၼေႃႈ၊ မၼ်းတေၸႂ်ႉၵွင်ႈလူင်ၵူၺ်းယဝ်ႉၼႆ။ ၵွင်ႈလူင်ၼႆၵေႃႈ မၼ်းဢမ်ႇၸႂ်ႈငၢႆႈငၢႆႈယဝ်ႉၼႆ။ ၵူၼ်းႁဝ်းသမ်ႉ တေမီးၸိူင်ႉႁိုဝ်ၼႆ လိူဝ်သေပိူဝ်ႉၶၢမ်ႇတၢႆၵူၺ်းၼႃႇ။ ၼႆႉဢမ်ႇၸႂ်ႈဝႃႈတေႁႂ်ႈ RCSS ႁဝ်းႁႅင်းဢူၼ်ႈ ဢမ်ႇၸႂ်ႈ၊ ယႃႇပေဢဝ်ႁႅင်းဢူၼ်ႈ လွင်ႈတီႈႁဝ်းလၢတ်ႈၼႆႉ။ ႁဝ်းတေလၢတ်ႈပၼ်ဝႃႈ ႁႂ်ႈသူမေႃယူႇမေႃၵိၼ် ယၢၵ်ႇၵၼ်ၵႂႃႇယူႇဝႆႉ တီႈၵေႃႉသွင်ၵေႃႉ ၸိူင်ႉၼၼ်ၵူၺ်း။ ပေႃးသူယူႇၸွမ်းၵၼ်ပဵၼ်မူႇၼႆ တၢႆၽုင်ၵူၺ်းဢႃႈ၊ ဢမ်ႇမီးတီႈပွင်ႇသင်ယဝ်ႉ။ ၵွပ်ႈပိူဝ်ႈၶုၼ်ၽၢႆႇၼိူဝ်သူၼၼ်ႉၼႃႇ ဢမ်ႇသၢင်ႈလူင်းလူင်း ဢမ်ႇပၼ်ႁဵတ်းလူၼ်ႉတီႈသူၶႂ်ႈႁဵတ်းဢႃႈ။ သူႁၼ်ၼႂ်းတီႈမၼ်းၼႂ်းပိုၼ်ႉတီႈ ၶုၼ်ၽၢႆႇၼိူဝ်ၼႃႇ ဝႃႈၸိူင်ႉငဝ်ႈၸိုင်ႈၶဝ်ၸိူဝ်းၼႆႉ ၶဝ်ဢမ်ႇႁၼ်ၼႃႇ။ ၼႃႈတီႈၵၼ်ၼႆႉ ပဵၼ်ၼၼ်ၼႆႉ ပဵၼ်ၼႆၼႆ ၶဝ်ဢမ်ႇႁၼ်ၵူၺ်းၵႃႈ။ သူၸဝ်ႈၵေႃႈ လူဝ်ႇပွင်ႇလႅင်းပၼ်ၶဝ် ႁႂ်ႈၶဝ်လႆႈၶႃႈႁူႉဝႃႈ မိူဝ်ႈလဵဝ်ၼႆႉ မၼ်းပဵၼ်ၸိူင်ႉၼႆဝႆႉယူႇ၊ ၼႂ်းၶၢဝ်ႇငၢဝ်းဢၼ်ၼႆႉ ပဵၼ်ၼႆဝႆႉယူႇၼႆ။ လွင်ႈၽိတ်းၼႆႉ ယႃႇပၼ်ပိူၼ်ႈၽိတ်းၵေႃႉလဵဝ်၊ ႁဝ်းၵေႃႈ လူဝ်ႇႁဵတ်းၽိတ်းၽွင်ႈဢႃႈ တီႈတႄႉမၼ်းၼႃႇ။ ဢမ်ႇၸႂ်ႈဝႃႈ ႁဝ်းၽိတ်းလူး၊ မၼ်းတေသႃႇမႃး မၢၵ်ႇၵွင်ႈလၼ်ႇဢွၵ်ႇ တီႈပၢၵ်ႇၵွင်ႈၽႂ် တၢင်းဢဝ်ၵေႃႉၼၼ်ႉၼႃႇ ၽိတ်း။ မၼ်းၸႂ်ႈ RCSS ၽိတ်း။ ပေႃးၶဝ်မၢင်တႄႉ ႁဝ်းၵေႃႈ လူဝ်ႇမၢင်တႄႉၶဝ်ၼႆၵေႃႈ မီးဢၼ်ၼႆႉဝႃႈ။ တႆးတေႃႇတႆးၵေႃႈယဝ်ႉ ပီႈၼွင်ႉၵၼ်ၵေႃႈယဝ်ႉ ဢမ်ႇၸၢင်ႈႁိုဝ် ၵႃႈတေလႆႈႁဵတ်းဢႃႈ။ ၵွပ်ႈပိူဝ်ႈသင်ၼႆ ၵေႃႉၼိုင်ႈဝႃႈ ၶႂ်ႈလႆႈၽႅၼ်ႇလိၼ် ၼိုင်ႈပွတ်းၼိုင်ႈတွၼ်ႈၼႆ ဢၢပ်ႈပၼ်ၵၼ်ၼႆ ၶႂ်ႈဢုပ်ႉပိူင်ႇၽွင်းငမ်းၵႂႃႇ မိူၼ်ၼင်ႇမိူင်းလႃးႁိုဝ် မိူင်းဝႃႉႁိုဝ်။ マガタくん、タイ人のみんなに届けてね。 ความสดจากญี่ปุ่นมา ဢၼ်ဝႃႈ ဢၼ်တီႈၶဝ်ဝႃႈ မိူင်းဝႃႉၼႆႉ ဢၼ်ၼၼ်ႉၵေႃႈ မိူင်းၶၢင်ႁိုဝ် မိူင်းၶျၢင်းႁိုဝ်ၼႆၼႆႉ ၸိူဝ်းၼႆႉ ပဵၼ်တႆးႁဝ်းၸႅင်ႈဝႆႉလူး။ မႃးၵမ်းလိုၼ်းၵေႃႈ UWSA ၶဝ်ၵေႃႈ မၢၼ်ႈၶဝ်ၸႅၵ်ႇပၼ် ၶိင်းၵိၼ်ယုၼ်ႉ ၸႅၵ်ႇပၼ်ငိုၼ်းၼႃႇ။ ၵွပ်ႈပိူဝ်ႈ မၼ်းၶႂ်ႈဢဝ်လွင်ႈငမ်းယဵၼ် ႁႂ်ႈပိူၼ်ႈၵိုတ်းၼၼ်ႉၼႃႇ ယႃႇပေႁႅမ်ၶဝ်ၼၼ်ႉၼႃႇ။ ၶဝ်ၵူဝ်ဝႃႉၼႃႇ လူး မိူဝ်ႈၵွၼ်ႇ ၶိင်းယုၼ်ႉၶဝ်ၼႆႉ ၵူဝ်ဝႃႉၼႃႇ။ ပေႃးပၼ်ၶဝ်ၵေႃႈ ယဵၼ်ယဝ်ႉၼႃႇ။ ပိူၼ်ႈဝႃႈ ဢဝ်ၽႅၼ်ႇလိၼ်ပၼ်ၶဝ်ယူႇႁေ ဢဝ်ငိုၼ်းဢိုတ်းပၼ်သူပ်းၶဝ်ႁေ ဢဝ်တၢင်ႇမဵဝ်းယဵတ်ႈပၼ်တႃၶဝ် ဢဝ်တၢင်ႇမဵဝ်းယဵတ်ႈပၼ်ႁူၶဝ် ၼႆၵေႃႈယဝ်ႉ ၸူဝ်ႈဝႃႈ။ မၼ်းဢမ်ႇယဝ်ႉလူး မိူဝ်ႈလဵဝ် ၼိုင်ႈၶဝ်ႁႅင်းယႂ်ႇမႃး ၼိုင်ႈၶဝ်ၶိုၼ်းတီႈတဵၵ်းတဵင်ႁဝ်း ပီႈၼွင်ႉတႆးထႅင်ႈၼၼ်ႉၼႃႇ။ မၼ်းဢမ်ႇယဝ်ႉ တီႈႁဝ်းၼႆႉ မၼ်းဢမ်ႇပႆႇယဝ်ႉၶိုၼ်း မၼ်းၵွပ်ႈပိူဝ်ႈဝႃႈ ၶိင်းယုၼ်ႉၼႆႉ မၼ်းႁပ်ႉမိုဝ်းဝႃႉၼႆႉ မၼ်းလႆႈဢႃႈ။ ယွၼ်ႉပိူဝ်ႈၼၼ်လႄႈ မၼ်းၸင်ႇၵွႆႈပၼ်ၶိုၼ်းၵတ်းယဵၼ်ၵႂႃႇ ၸိူင်ႉၼၼ်ၵူၺ်း။ မၼ်းၵႂႃႇႁူၺ်းဢဝ်တင်းပီႈၼွင်ႉမိူင်းလႃးၵၼ်ၼႆႉ။ ဢၼ်လွင်ႈၸိူဝ်းၼႆႉ ႁဝ်းယႃႇပေဢဝ်ၵဝ်ႈၵႆႇဢဝ် ၵွပ်ႈပိူဝ်ႈ ႁဝ်းဢဝ်လၵ်းထၢၼ်ဝႆႉၼေႃႈ။ ပေႃးမႃးတူၺ်း ဢၼ်တီႈၶဝ်တိုၵ်းၵၼ်ဝၼ်းမိူဝ်ႈၼႆႉ မၼ်းပႃးဝႃႉ 100% ယူႇယဝ်ႉၼႃႇ။ ဢေႃႈၶႃႈ။ ဢၼ်ၼႆႉ ႁဝ်းႁၼ်လၵ်းထၢၼ်တဵမ်ထူၼ်ႈယူႇယဝ်ႉ။ ပီႈၼွင်ႉၵူဝ်းၵၢင်ႉၵေႃႈပႃးလူး ပီႈၼွင်ႉ KNLA ၵေႃႈပႃးလူး။ ၶဝ်ၸိူဝ်းၼႆႉ ၶဝ်ၶႂ်ႈလႆႈၼမ်ႉပွတ်းလိၼ်ပွတ်းၼႃႇ ၸိူဝ်းၼႆႉ။ ယွၼ်ႉပိူဝ်ႈၼၼ်လႄႈ ဢၼ်တီႈၶဝ်ႁၢမ်ႈဢဝ်ႁႅင်းသိုၵ်းသေ မႃးတိုၵ်းၼႂ်း RCSS ၼႆႉ ၵွပ်ႈပိူဝ်ႈ RCSS ၼႆႉၵေႃႈ မၼ်းၶတ်းမၢၼ်ႈဝႆႉယဝ်ႉၼႃႇ ၶတ်းသိုၵ်းမၢၼ်ႈဝႆႉလူး။ မၼ်းဝႃႈ ႁဝ်းတေယူႇၽၢႆႇၵူၼ်းမိူင်း ၸုၵ်းၽၢႆႇၵူၼ်းမိူင်းၵေႃႉလဵဝ်။ ႁဝ်းတိုၼ်းယူႇၽၢႆႇလႂ် ႁဝ်းတိုၼ်းယူႇၽၢႆႇၵူၼ်းမိူင်းၼႆ။ ၵွပ်ႈပိူဝ်ႈၵႂၢမ်းၶေႃႈၼႆႉ ၵႂႃႇၶဝ်ႈႁူၶဝ်ယဝ်ႉလႄႈ လွင်ႈဢၼ်ၵၢၼ်ႁူၺ်းႁေႃး မႃးႁုပ်ႈသိမ်းဢဝ်ၼႂ်းၵူႈၸၢဝ်းၶိူဝ်းသေ မႃးႁႂ်ႈ RCSS ၼႆႉ ၵွပ်ႈပိူဝ်ႈဢႃႇၼႃႇၶဝ် ဢႃႇၼႃႇငိုၼ်းတွင်းၼေႃႈ။ ဢႃႇၼႃႇငိုၼ်းတွင်း ဢႃႇၼႃႇတီႈလိၼ် မၼ်းထၢင်ႇဝႃႈ မၼ်းပဵၼ်ၸဝ်ႈၶွင်တီႈလိၼ်သေ ဢၼ်ၸႅၵ်ႇပၼ်ၵၼ်လႆႈ ၵူႈၸုမ်းၵူႈမူႇ ၵူႈၶိူဝ်း ဢၼ်ဝႃႈၼႆႉ မၼ်းထၢင်ႇလဵၵ်ႉၶဝ်ဢၼ်ၼႆႉ။ ယွၼ်ႉပိူဝ်ႈၼၼ်လႄႈ ၼႂ်းၵၢၼ်ထတ်းတီႈႁဝ်း ဢၼႃႇၵၢတ်ႈတၢင်းၼႃႈမႃးၼႆႉ ဢၼ်တီႈယင်းၶႂ်ႈပဵၼ်တႆးယူႇၼႆႉၵေႃႈ တေၵိုတ်းဝႆႉၸိုဝ်ႈမၼ်းဝႆႉ။ ထုင်ႉၸိူဝ်ႉၸၢတ်ႈႁဝ်းၵေႃႈ တေဢမ်ႇ ၸွမ်ပိဝ်ႁဝ်းၵေႃႈ တေတိုၼ်းတေဢမ်ႇလႆႈဢဝ်တၢင်ႇဢဝ်ၼေႃႈ။ လိၵ်ႈႁဝ်းၵေႃႈ မၼ်းတေဢမ်ႇပၼ်သွၼ်ပၼ်ႁဵၼ်းယဝ်ႉၼႆ မၼ်းတေယဵပ်ႇႁိုင်လႆႈဢႃႈ တေႃႈလဵဝ်ၼႆႉ။ ၼႆႉဢမ်ႇၸႂ်ႈၼႂ်းဝႃႇတၶွင်ၵေႃႉလႂ်ၵေႃႉၼိုင်ႈ မၼ်းပဵၼ်ဝႃႇတသိုၵ်းမၢၼ်ႈၼေႃႈ။ ထႅင်ႈသိုၵ်းလႆႈႁပ်ႉလၢတ်ႈဢႃႈ ဢၼ်သိုၵ်းၼႂ်းၸၢဝ်းၶိူဝ်း ပတ်းပိုၼ်ႉတင်းမူတ်းၼႆႉ ယူႇတႂ်ႈၵုမ်းၵမ်ၶွင်ဝႃႉမၼ်းမူတ်းဢႃႈ။ ဝႃႉၶဝ်ႁုပ်ႈလႆႈသိမ်းလႆႈဢဝ်သဵင်ႈသဵင်ႈယဝ်ႉ။ ပေႃးမၼ်းဢမ်ႇမႃးႁဵတ်း ပေႃးမၼ်းတိုၵ်းလႆႈ RCSS မၼ်းပေႉထႅင်ႈ RCSS ၼႆၵေႃႈ ႁဝ်းၼႆႉလူဝ်ႇယဵၼ်းဢဝ်ဢႃႈ ဢမ်ႇၸၢင်ႈႁႂ်ႈပဵၼ်ဢီႈသင်ဢႃႈ။ ပဵၼ်တႆးၵေႃႈ ဢမ်ႇၶႂ်ႈပဵၼ်ယဝ်ႉၼႆ။ တေၵႂႃႇယဵၼ်းပဵၼ်တၢင်ႇၶိူဝ်းတၢင်ႇၸိူဝ်ႉပႅတ်ႈႁေၼႆ ဢၼ်ၼႆႉၵေႃႈပဵၼ်ယူႇ ႁဝ်းၶႃႈလူဝ်ႇလႆႈဢွၼ်ၵၼ်ဝူၼ်ႉသေ ႁဝ်းၶႃႈတေႁဵတ်းတိုၵ်ႉႁိုဝ်ၸွႆႈ။ ၵူၺ်းၵႃႈ ဢၼ်ၸွႆႈမၼ်းၵေႃႈမီးယူႇ ဢၼ်ယိပ်းလဝ်ႈမၼ်းၵေႃႈမီးယူႇ ၵၢၼ်ဝၢင်းၽႅၼ်ၶဝ်ၵေႃႈမီးယူႇ ၵူၺ်းၵႃႈ ႁဝ်းဢမ်ႇၵုမ်ႇပႂ်ႉတၢင်းၼိူဝ်တၢင်းတႂ်ႈႁဵတ်းၼၼ်တိၵ်းတိၵ်းၵူၺ်းၼႃႇ။ ပေႃးႁဵတ်းၸိူင်ႉၼၼ်ၵေႃႈ လူဝ်ႇပႂ်ႉၸဵပ်းပႂ်ႉတၢႆတိၵ်းတိၵ်းၵူၺ်း မၼ်းမီးတီႈပွင်ႇသင်။ ယဝ်ႉၵေႃႈ မၢၵ်ႇၶဝ်ၼႆႉ မၼ်းမိူၼ်လူင်ပွင်ၸိုင်ႈယဝ်ႉလူး မိူၼ်ဢသူဝ်းယႃႉဢၼ်ၼိုင်ႈယဝ်ႉလူး။ မၢၼ်ႈၶဝ်ၵေႃႈ ၶဝ်ႁၢမ်ႈႁဝ်းမႃးတဵမ်မိူဝ်ႈလႂ်ၵေႃႈ ဢဝ်မၢၵ်ႇႁဵတ်းၵၢၼ်ၶဝ်တႃႇသေႇလူးၼႃႇ။ ၶဝ်မီးလူးၵွင်ႈဢွၼ်ႇ။ ပေႃးႁဝ်းဢမ်ႇပႂ်ႉတတ်းႁႅင်းၶဝ် ပေႃးၼႆ ႁႅင်းၶဝ်ၼၼ်ႉတေမႃး မၼ်းတေမႃးၶီႇၼိူဝ်ႁဝ်းသေယဝ်ႉ ႁဝ်းၼႆႉတေပဵၼ်ၽူႈၶၢမ်ႇၶီႈသူမ်မၼ်း။ ထီႉသွင်မႃးၵေႃႈ ၵူၼ်းဝၢၼ်ႈၵူၼ်းမိူင်းဢိူဝ်ႈ ၵူၼ်းဝၢၼ်ႈၵူၼ်းမိူင်းၼႆႉ မၼ်းတေလႆႈၶၢမ်ႇၶီႈသူမ်ၼမ်သေၼႆႉ ၵွပ်ႈပိူဝ်ႈမီးတၢင်းသူႈ မေႃပၢႆႈ မေႃတူဝ်လွတ်ႈ ဢၼ်ၼႆႉတေယၢပ်ႇႁႂ်ႈပိူၼ်ႈၼႃႇ။ ဢၼ်ၼႆႉၵေႃႈ တေၶႂ်ႈယွၼ်းၽၢၵ်ႇထိုင်တီႈဢၼ်လႆႈထတ်းသၢင်မႃးၼေႃႈ ၽိတ်းၽိတ်းထုၵ်ႇထုၵ်ႇ ဢၼ်ဝႃႈၼၼ်ႉတႄႉ ၵေႃႈယူႇတီႈပေႃႈမႄႈပီႈၼွင်ႉႁဝ်းၶဝ် ဝူၼ်ႉဢဝ်ၼၼ်ႉၼႃႇၼေႃႈ။ ပေႃးလွင်ႈဢၼ်ၼႂ်းၸုမ်းၵူၼ်းႁွင်ႇၶဝ်တႄႉ ၶဝ်တိုၼ်းႁၼ်လီယူႇယဝ်ႉ။ တီႈႁဝ်းထတ်းဢဝ်ၼႆႉၵေႃႈ ၶဝ်တိုၼ်းႁၼ်လီလူး ၶဝ်တိုၼ်းလႃႇႁဝ်းတဵမ်တဵမ်မႃးၼႃႇ။ ၵူၺ်းၵႃႈ သိုၵ်းႁၢၼ်ဢၼ်တီႈလႃႇယူႇ ပဵၼ်ၸၼ်ႉၸဝ်ႈႁၢၼ်လူင်းမႃးၽၢႆႇတႂ်ႈၼႆႉ သူတေလႃႇဢဝ်တၢၼ်ႇလႂ်ၵေႃႈယဝ်ႉ သူတိုၵ်ႉပဵၼ်ၶီႈၶႃႈပိူၼ်ႈယူႇၼႆၼႆႉ။ ယွၼ်းၽၢၵ်ႇထိုင်ဢၼ်ၼႆႉၼႃႇ။ ၶႃႈ။ သူတေႁဵတ်းမိူင်းတႆးၼႆႉ မိူၼ်ၼင်ႇမီးၸဝ်ႈၶွင်မၼ်းယဝ်ႉ။ သူၵေႃႈပဵၼ်ၸဝ်ႈၶွင်မိူင်းတႆးၵေႃႈ ၵိုတ်းၸိုဝ်ႈမၼ်းၵူၺ်း။ မိူဝ်ႈဢၼ်သူတိုၵ်ႉၵႂႃႇလႆႈပႆၽၢႆ သူတိုၵ်ႉမီးပိင်ႇၺႃႇဢေႃႈဢေႃႈ တိုၵ်ႉမေႃႁဵတ်းမေႃသၢင်ႈယူႇၼႆႉ ပိူၼ်ႈၼႆႉဝႃႈ ပႃးသူၵေႃႈပဵၼ်ၸဝ်ႈၶွင်။ ၵူၺ်းၵႃႈ ၸဝ်ႈသူၵေႃႈလဵဝ် လၢႆၶိူဝ်းသေ မႃးႁူမ်ႈၵၼ်သေ ပဵၼ်ၸဝ်ႈၶွင်ၽႅၼ်ႇလိၼ်ၵႂႃႇ။ ၽႅၼ်ႇလိၼ် ၸဝ်ႈၶွင်ၽႅၼ်ႇလိၼ်ၼၼ်ႉဝႃႈၼၼ်ႉ ၼႆႉၼႃႇ တႆးဝၢၼ်ႈႁႆးသူယူႇ ၼႆႉၼႃႇ ၵူဝ်းၵၢင်ႉႁဝ်းယူႇ ၼႆႉၼႃႇ တဢၢင်းႁဝ်းယူႇ ၼႆႉၼႃႇ ဝႃႉႁဝ်းယူႇ ၼႆ ၸူပ်းယဝ်ႉၵႂႃႇၵႃႈၼႆႉ။ ၶိုၼ်းမိူင်းတႆးပွတ်းၸၢၼ်းၼႆႉ ၶဝ်တေႁိမ်လႆႈဢႃႈ ၶႂၢင်ႉၵႂႃႇတိၵ်းတိၵ်းဢႃႈ။ ပိူၼ်ႈဝႃႈ ၽႅၼ်ၽိုတ်ႉၽိုတ်ႉၼႆၼႃႇ ၽႅၼ်ၶဝ်ၵေႃႈ ၽႅၼ်ဝႆႉယူႇ ၽိုတ်ႉၵေႃႈ ၶဝ်ၽိုတ်ႉယူႇ ၽိုတ်ႉၵေႃႈ ၶဝ်တေၽိုတ်ႉၶိုၼ်းဢၼ်ၼႆႉဢႃႈ။ ယိင်ႈၶႅၼ်းၶဝ်လႆႈလွႆႁူၼ်းၼႆႉ ႁဝ်းဝႃႈၶဝ်ဢမ်ႇလႆႈၼႃႇ။ ယိင်ႈၶႅၼ်းၶဝ် ပေႃးဝႃႈၶဝ်မႃးလႆႈလွႆႁူၼ်းၼႆတႄႉၵေႃႈ ယိင်ႈၶႅၼ်းၶဝ်ၶိုၼ်းတေၽိုတ်ႉယႂ်ႇမႃးထႅင်ႈသေၼႆၵၼ်ၼႃႇ။ မၼ်းတေတိုၵ်းၵၼ်ၵၼ်တင်းမူတ်းယဝ်ႉၶႃႈၼႃႇ။ မၼ်းပဵၼ်ၼင်ႇၼၼ်ၼႃႇ။